ၸဝ်ႈသီႇထၢတ်ႈႁဝ်း ၶိုၼ်ႈယႂ်ႇႁုင်ႈႁိူင်း။ ၶဝ်ၸဝ်ႈသီႇထၢတ်ႈႁဝ်း ၶိုၼ်ႈယႂ်ႇႁုင်ႈႁိူင်း။ ၶဝ်ၸဝ်ႈသီႇထၢတ်ႈႁဝ်း ၶိုၼ်ႈယႂ်ႇႁုင်ႈႁိူင်း။ ႁေး ၵမ်းလူး။ သူႁဵတ်းသင်လႃႇၼႆႉ။ ၸဝ်ႈၸၢႆးၼႆႉ မိူၼ်ၽြႃးၸဝ်ႈႁဝ်းယဝ်ႉ။ ယွၼ်ႉၸဝ်ႈမႃးၸႅၵ်ႇပၼ်ၶဝ်ႈၼမ်ႉတၢင်းၵိၼ်။ ႁဝ်းဢမ်ႇၶႂ်ႈႁၼ် ၵူၼ်းၼႂ်းမိူင်းၵပီႇလဝတ်ႉႁဝ်း ဢိုပ်းယၢၵ်ႈၶၢၼ်ၸႂ်ထႅင်ႈယဝ်ႉ။ တေလႆႈမီးသုၼ်ႇၽဵင်ႇပဵင်း လႄႈ လႆႈၶဝ်ႈၼမ်ႉတၢင်းၵိၼ်။ ၸဝ်ႈၸၢႆး ၸွႆႈလၢတ်ႈပၼ်ႁဝ်းၶႃႈဢိတ်းၼိုင်ႈလူး။ ႁဝ်းၶႃႈတေလႆႈဢဝ်သင်သေ တွပ်ႇတႅၼ်းၵုင်ႇမုၼ်ၸဝ်ႈႁဝ်းၶိုၼ်း။ ပၼ်တၢင်းတုၵ်ႉၶသူမႃးလႄႈ ႁဝ်းမႃးၸွၼ်ၽႄဢဝ်တၢင်းတုၵ်ႉၶသူဢိူဝ်ႈ။ ပၢႆႈတၢင်းၵဝ် ပၢႆႈတၢင်းၵဝ်လူး။ တၢင်းတုၵ်ႉၶ တၢင်းတုၵ်ႉၶၼႆၶႃႈႁႃႉ။ ၸဝ်ႈႁဝ်းဢမ်ႇမီးဝၼ်းပွင်ႇၸႂ်တၢင်းတုၵ်ႉၶႁဝ်းၶႃႈလူး။ ၸဝ်ႈႁဝ်းယၢမ်ႈၼွၼ်းလပ်းမိူဝ်ႈတွင်ႉမႆႈသႆႈလိူတ်ႇယူႇၶႃႈႁႃႉ။ ၶမ်ႈၶိုၼ်းလုၵ်းၵတ်းလူင်ၼၼ်ႉ ၸဝ်ႈႁဝ်းဢမ်ႇမီးၽႃႈႁူမ်ႇသင်သေ ၸွင်ႇၸဝ်ႈႁဝ်းယၢမ်ႈၼွၼ်းလပ်းယူႇၶႃႈႁႃႉ။ ၸွင်ႇၸဝ်ႈယၢမ်ႈယူႇၼႂ်းႁိူၼ်းယွၵ်းသေ ယၢမ်းၽူၼ်ႁူဝ်ႈယူႇၶႃႈႁိုဝ်။ ဢမ်ႇယၢမ်ႈၸွင်ႇၸႂ်ႈႁိုဝ်။ ပေႃးၼၼ် ၸဝ်ႈႁဝ်းဢမ်ႇမီးဝၼ်းႁူႉတၢင်းတုၵ်ႉၶလႆႈၶႃႈလူး ၸဝ်ႈႁဝ်း။ ႁဝ်းဢမ်ႇလူဝ်ႇၶူဝ်းတွၼ်ႈၸိူဝ်းၼႆႉ။ ႁဝ်းပဵၼ်ၶိူဝ်းသၵ်ႉၵျႃႉ တႃႇႁႃသႂ်ႇသႆႈၼႆႉ ႁဝ်းႁဵတ်းလႆႈႁင်းၵူၺ်းယူႇၵႂႃႇ။ ႁဝ်းဢမ်ႇလူဝ်ႇၶူဝ်းတွၼ်ႈၶူဝ်းတႅၼ်းသင်ၸိူဝ်းၼႆႉလူး။ ပေႃးၸဝ်ႈႁဝ်းၶႂ်ႈဢၢၼ်းၸွႆႈႁဝ်းယူႇတႄႉတႄႉ ပေႃးၼႆၵေႃႈ တႃႇၸဝ်ႈႁဝ်းၵႂႃႇၸွႆႈႁၢမ်ႈတပ်ႉသိုၵ်းႁၢၼ်ၶဝ် ဢၼ်မႃးပေႉၵိၼ်ႁဝ်းၸိူဝ်းၼၼ်ႉၶႃႈလူး။ ၸႂ်ႈယဝ်ႉၶႃႈ ၸဝ်ႈၸၢႆး။ လွင်ႈၵဵပ်းၶွၼ်ႇၼႆႉ ၶဝ်ဢမ်ႇဢဝ်ငိုၼ်းဢၼ်လႂ်ၵူၺ်းၶႃႈၼႃႈ။ ၶဝ်ဢဝ်ပႃးၶူဝ်းႁိူၼ်းၶူဝ်းယေးႁဝ်းဢေႃႈ။ ဝႆႉလွင်ႈယိုၼ်ႈပၼ်ၼႆႉႁေၵွၼ်ႇလႃႈ။ ၶဝ်ႁိမ်ဢဝ်ၶူဝ်းႁိူၼ်းဢၼ်ႁဝ်းတေႃႉတႄႉမီး။ မိူဝ်ႈဝႃးၼႆႉ ၶဝ်ဢဝ်ၽႃႈႁူမ်ႇလႄႈ ၶိူင်ႈယိပ်းတၢင်းတိုဝ်းၶႃႈၵႂႃႇ။ ဝၼ်းမိူဝ်ႈၼႆႉ မႄႈၶႃႈပေႃးတၢႆ ယွၼ်ႉပိူဝ်ႈလႆႈၶၢမ်ႇတၢင်းၵတ်း။ မိူၵ်ႈလိူင်ႈၼႆယဝ်ႉဝႃႈ။ ပဵၼ်ၸဝ်ႈၼႃႈတီႈၵေႃႉလႂ်ဢႃႈ။ ၸဝ်ႈၸၢႆး ၸဝ်ႈႁဝ်းမႃးၶႃႈႁႃႉၼႆႉ။ ၼပ်ႉယမ်ၶႃႈ ၸဝ်ႈၸၢႆး။ ၵဝ်မႃးတီႈၼႆႈၼႆႉ ၵွပ်ႈၵူၼ်းဝၢၼ်ႈၶဝ်ဝႃႈ ပႅၵ်ႉသမ်ႉဝႃႈ မႂ်းပဵၼ်ၽူႈႁၢပ်ႇၵၢၼ်ၶုၼ် ၵူၺ်းၵႃႈ မႂ်းၵေႃႈပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ မၼ်းၸႂ်ႈတႄႉၶႃႈၼႃႈ ၸဝ်ႈၸၢႆး။ ႁဵတ်းသင်လႄႈ မႂ်းပေႉမီးၶဝ်ႈၼမ်လႃႇ၊ မႂ်းတမ်းၸႂ်ႈၸဝ်ႈၼႃးလူင်။ ၼႆႉပဵၼ်ၶဝ်ႈဢၼ်တဵၵ်းႁဵမ်မႃးတီႈၵူၼ်းၽၢၼ်ၼေႃႈ။ မိူၵ်ႈတႄႉဢေႃႈ မႂ်းၼႆႉ။ ၶဝ်ႈၶိုင်ႈၼိုင်ႈ တေလႆႈသၢင်ႈသႂ်ႇၼႂ်းယွင်ၶုၼ်မိူင်းၶဝ် ၸဝ်ႈၸၢႆး။ ယွင်ၶုၼ်မိူင်းၵေႃႉလႂ်ဢႃႈ။ ၸဝ်ႈဝိပႃႇႁု ပဵၼ်ၶေႃႈသင်ႇမၼ်းၸဝ်ႈ။ ယွၼ်ႉပဵၼ်ၶေႃႈသင်ႇလႄႈ ၶႃႈဢမ်ႇၸၢင်ႈႁဵတ်းၶတ်းၶႃႈ။ မႂ်းထွမ်ႇသဵင်ၶေႃႈသင်ႇၸဝ်ႈဝိပႃႇႁုသေ ၵူၺ်းၵႃႈ ဢမ်ႇလႆႈငိၼ်းသဵင်ႁွင်ႉသဵင်ႁႆႈၵူၼ်းမိူင်းႁႃႉ။ မႂ်းၼႆႉတႄႉ ထုၵ်ႇလီလႆႈၺႃးတၢမ်ႇယဝ်ႉ။ ၵၼ်ႇတေႃးၶႃႈ ၸဝ်ႈၸၢႆး၊ ဢၢႆႈၶႂၢင်းပၼ်ၶႃႈသေၵမ်း။ ၶႃႈတေဢမ်ႇႁဵတ်းၽိတ်းပိူင်ႈၸိူင်ႉၼႆထႅင်ႈယဝ်ႉ။ ၶႂၢင်းပၼ်ၶႃႈသေၵမ်းၶႃႈ။ ၸဝ်ႈၸၢႆး၊ ၽြႃးၸဝ်ႈပၼ်တၢမ်ႇတၢင်းၽိတ်းမၼ်းယဝ်ႉၶႃႈ။ ၽြႃးၸဝ်ႈႁဵတ်းႁႂ်ႈလုၵ်ႈယိင်းႁဝ်းပဵၼ်တုၵ်ႉၶိတႃႉ။ ယွၼ်ႉပိူဝ်ႈတၢင်းပဵၼ်လုၵ်ႈယိင်းမႂ်းလႄႈ ႁဵတ်းႁႂ်ႈမႂ်းဢမ်ႇၺႃးတၢမ်ႇၵူၺ်းဢိူဝ်ႈ ဝၼ်းမိူဝ်ႈၼႆႉ။ ၼေႃႈ လီၶႃႈ။ ၶိုၼ်းဢဝ်ၶဝ်ႈၸိူဝ်းၼႆႉ ၶိုၼ်းပၼ်ၵူၼ်းဝၢၼ်ႈ မိူၼ်မိူဝ်ႈမႂ်းၵႂႃႇဢဝ်မႃး။ ၼေႃႈ လီၶႃႈ ၸဝ်ႈၸၢႆး၊ ၶႃႈတေႁဵတ်းၸွမ်းယူႇ။ လႄႈ ဝၼ်းမိူဝ်ႈၼႆႉ မႂ်းတေလႆႈပွၼ်ႈၶဝ်ႈလုၵ်ႈဢွၼ်ႇၼႂ်းဝၢၼ်ႈၵူႈၵေႃႉ ၼိုင်ႈၵေႃႉၼိုင်ႈၵမ်း ၼိုင်ႈၵေႃႉၼိုင်ႈၵမ်း။ ၼေႃႈ လီၶႃႈ။ ၸဝ်ႈၸၢႆးသီႇထၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈ။ ၸဝ်ႈၸၢႆးသီႇထၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈ။ ၸဝ်ႈၸၢႆးသီႇထၢတ်ႈ ႁႂ်ႈၶိုၼ်ႈယႂ်ႇႁိူဝ်ႈ။ ၸဝ်ႈၸၢႆးသီႇထၢတ်ႈ။ ၵဝ်ယူႇဝႃႈ တၢင်းမၢၵ်ႈမီးၼႆႉ တေႁဵတ်းႁႂ်ႈၵတ်းယဵၼ် ယူတ်းယႃတၢင်းၸဵပ်းသႅပ်ႇ။ ၵူၺ်းၵႃႈ ၵူၼ်းၽၢၼ်ၸိူဝ်းၼႆႉ ဢမ်ႇမီးငိုၼ်းၶမ်းၶဝ်ႈၼမ်ႉတၢင်းၵိၼ် ၵေႃႈယင်းလႆႈတုၵ်ႉၶယူႇ။ ဢမ်ႇလိူဝ်သေၸဝ်ႈၼႃႈတီႈ ဢၼ်မီးၶဝ်ႈလႄႈငိုၼ်းၶမ်းတဵမ်ထူၼ်ႈ ၵေႃႈတင်းလႆႈတုၵ်ႉၶ။ မၼ်းပွင်ႇဝႃႈ တၢင်းမၢၵ်ႈမီးၼႆႉ ဢမ်ႇၸွႆႈႁႂ်ႈၵတ်းယဵၼ်လႆႈ။ မၢင်ပွၵ်ႈၵေႃႈ သမ်ႉပၢႆတုၵ်ႉၶယွၼ်ႉမၼ်းၵူၺ်း။